ပီႈၼွင်ႉၼႃႈ။ ၵမ်းၼင်ႇၵဝ်ၶႃႈၼႆႉ လၢတ်ႈၶႂ်ႈလၢတ်ႈဝႃႈ ၸုမ်းသိုၵ်းတႆးႁဝ်းၶႃႈ ဢၼ်တူင်ႉတိုၼ်ႇတူင်ႉၼိုင်ၵၼ်ယူႇၼႂ်းမိူင်းတႆး ယၢမ်းမိူဝ်ႈလဵဝ်ၼႆႉ သူၸဝ်ႈၵေႃႈႁၼ်ယူႇ ၵူႈၽၢႆႇ ၵူႈလၵ်း ၵူႈလၢႆး ၵူႈလွင်ႈ ၵူႈၸမ်ႇသႅၼ်းပိူင် ဢၼ်ပဵၼ်သိုၵ်းၸၢဝ်းၶိူဝ်းၶဝ် ပိူၼ်ႈၶွတ်ႇၽွတ်ႈဢူၺ်းလီသၢမ်ၸုမ်း မၢၼ်ႈ တၢင်ႇၸိုဝ်ႈပိူၼ်ႈဝႃႈ ၸုမ်းၵေႃႇၵၢၼ်ႁၢႆႉ ပီႈၼွင်ႉၼႃႈ ၸဝ်ႈၵေႃႇၵၢၼ်ႁၢႆႉ ပေႃးမၢၼ်ႈၼႆႉဝႃႈ ၵေႃႇၵၢၼ်ႁၢႆႉ ၼႃႈ ဢဝ်ၸုမ်းဢူၺ်းလီၶဝ်မႃးၵေႃႇၵၢၼ်ႁၢႆႉ ပေႃးမၼ်းမႃးၵေႃႇၵၢၼ်လီၼႆ မၢၼ်ႈ မၼ်းၼႄသိုၵ်းၸၢဝ်းၶိူဝ်း ယႃႉဝၢၼ်ႈ ၽဝဝၢၼ်ႈႁူဝ်မိူင်းဝႃႈ ငဝ်ႈၶၢမ်ႇပိုၼ်ႉၶွင်မိူင်းဝႃႈ ဢၼ်မၼ်းဢဝ်မၢၵ်ႇမႃးပွႆႇၵျွင်းမုၼ်ၸဝ်ႈ ႁိူၼ်းယေးၵူၼ်းမုၼ် ၵူၼ်းယေးၸိူဝ်းၼၼ်ႉ မၢၵ်ႇဢမျွၵ်ႈလူင်ၸိူဝ်းၼၼ်ႉ ပွႆႇသႂ်ႇၵူၼ်းၼႂ်းဝၢၼ်ႈၼႂ်းၼႃးၸိူဝ်းၼၼ်ႉ မၢၼ်ႈမၼ်းဢမ်ႇဝူၼ်ႉထိုင် ပီႈၼွင်ႉႁဝ်းဝူၼ်ႉလီလူးၼႆႉ ပီႈၼွင်ႉၼႃႈ။ ဢၼ်ၼႆႉၵေႃႈ ၵဝ်ၶႃႈမႃးလၢတ်ႈၼႄပီႈၼွင်ႉၵူၼ်းမိူင်းတႆးႁဝ်းဝႃႈ သိုၵ်းတႆးႁဝ်း ဢၼ်ယိပ်းၵွင်ႈၵၢင်ႇၼႂ်းမိူင်းတႆး ပတ်းပိုၼ်ႉတင်းမူတ်းတင်းသဵင်ႈၼၼ်ႉ ဝူၼ်ႉတူၺ်းလူး။ ပိူၼ်ႈၶဝ်ႈမႃးတၢင်းသၢႆႉ ပိူၼ်ႈၶဝ်ႈမႃးတၢင်းၶႂႃႁႃႉ တၢင်းၼိူဝ် တၢင်းတႂ်ႈ တၢင်းတူၵ်း တၢင်းဢွၵ်ႇၼၼ်ႉ တေလႆႈတူၺ်း ဝူၼ်ႉတူၺ်းလႄႈ ၽႂ်လႆႈၶဝ်ႈမႃးလၢႆလၢႆ ၽႂ်လႆႈႁိပ်ႇၶဝ်ႈလၢႆလၢႆ ၽႂ်လႆႈမႃး ၽႂ်လႆႈၽွၼ်းလီသင် မႃးတူင်ႉတိုၼ်ႇယူႇၼႂ်းၶိူဝ်းႁဝ်းၼႆႉ ၼႃႈ ၼႂ်းမိူင်းႁဝ်း ၼႂ်းၶိူဝ်းႁဝ်း ၼႂ်းၽႅၼ်ႇလိၼ်ႁဝ်းၼၼ်ႉၼႆႉ ၽႂ်လႆႈၽွၼ်းလီ ဝူၼ်ႉတူၺ်းလီလီ ႁဵတ်းသၢင်ႈၵႂႃႇလႄႈ ပီႈၼွင်ႉၼႃႈ။ ပေႃးႁူႉဝႃႈႁဵတ်းလၢႆလၢႆ ဢမ်ႇဝူၼ်ႉၸွမ်း ႁူႉႁဵတ်း သမ်ႉဢမ်ႇႁူႉဝူၼ်ႉၸွမ်း ၶဝ်ႁွင်ႉဝႃႈ ลงมือปฏิบัติ แล้วก็ต้องตรวจสอบประเมิน แล้วก็วัดผล วัดผลนี่คือกำไรขาดทุน ၼႆ ၵႂၢမ်းထႆးပိူၼ်ႈႁွင်ႉဝႃႈၼႃႈ မီးၵမ်ႇလႆႁႃႉ ၶၢတ်ႇထုၼ်းႁႃႉ ၼႆၵႃႈ ပိူၼ်ႈဢဝ်မႃး วัดผล วางแผน ၼႃႈ ลงมือปฏิบัติ ตรวจสอบ ประเมิน วัดผล ၼႆႉ သၢမ်တီႈလၢတ်ႈမႃးၼႆႉ ပီႈၼွင်ႉၼႃႈ။ ပေႃးႁဵတ်းလူင်းၵႂႃႇ ႁဝ်းတေလႆႈ ตรวจสอบ တူၺ်း ဝႃႈၼမ်ႉတွၼ်း ၽွၼ်းလီမၼ်းမီးသင်လၢႆလၢႆၼႃႈ၊ ၼမ်ႉတွၼ်းၽွၼ်းလီမၼ်းမီးသင်လၢႆ တႃႇၸုမ်းႁဝ်းႁႃႉ ၼႃႈ တႃႇၸုမ်းႁဝ်းလၢႆလၢႆၵူၺ်းႁႃႉ၊ တႃႇၸိူဝ်ႉၶိူဝ်းႁဝ်းႁႃႉ၊ တႃႇၽႅၼ်ႇလိၼ်ႁဝ်းႁႃႉ၊ တႃႇဝၢၼ်ႈမိူင်းႁဝ်းႁႃႉ၊ တႃႇၸၢဝ်းၶိူဝ်းႁဝ်းႁႃႉၼႆ ဝူၼ်ႉတူၺ်း ဝူၼ်ႉတူၺ်းၼမ်ၼမ် ၽၵ်းသေသေ တူၺ်း တေလႆႈႁၼ် ၵူႈၸမ်ႇသႅၼ်းပိူင် ၼႃႈ ပီႈၼွင်ႉၼႃႈ။ မိူၼ်ၼင်ႇ ၸုမ်းသိုၵ်း SP ပႃႇတီႇမႂ်ႇသုင်ဝၢၼ်ႈႁၢမ်း ဢၼ်ၸဝ်ႈပၢင်ႇၽၢဝ်ႇ ၼူဝ်ႇတႆးသူႉ ပဵၼ်ၽူႈၶၢၼ်ပၢၵ်ႇမူတ်းလႄႈၼႆႉ ဢူဝ်း တႆး ၵူၼ်းမိူင်းတႆးတႄႉဝႃႈ ႁၢမ်ႈဝႃႈ ပီႈၼွင်ႉ ႁၢမ်ႈၵႂႃႇ ႁၢမ်ႈၼၼ်ႉ ႁၢမ်ႈၼႆႉ ပေႃးမႃးၼႆႉ ၵႂႃႇလႆႈ 24 ၼႃႇရီႇ ၵႂႃႇတၢင်းလႂ်ၵေႃႈလႆႈ ပႆတၢင်းလႂ်ၵေႃႈလႆႈ သိုၵ်းၸၢဝ်းၶိူဝ်းပိူၼ်ႈႁႅင်းၵေႃႈလႆႈ ပႆတၢင်းလႂ်ၵႂႃႇတၢင်းလႂ်လႆႈ သမ်ႉမႃးႁၢမ်ႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶိုၼ်း ဢၢႆႈၼႆႉ ဢီႈၼႆႉ မႂ်းပဵၼ်ၸႂ်ၶူဝ်းလၢႆးယဝ်ႉ မႂ်းပဵၼ်ၸႂ်ၶူဝ်းလၢႆးယဝ်ႉ။ ၶိူဝ်းမၼ်းယူႇၸမ်ၸမ်မၼ်းၼႃႇ မၼ်းဢမ်ႇဝူၼ်ႉ မၼ်းဢမ်ႇႁၼ် လူႉလူႉ ပီႈၼွင်ႉၼႆႉ ပိူၼ်ႈၵူၼ်းတႃဝတ်ႉလိူမ်ၼႃႇ သိုၵ်းတႃဝတ်ႉလိူမ် သိုၵ်း SP ပႃႇတီႇမႂ်ႇသုင်ဝၢၼ်ႈႁၢမ်း သိုၵ်းတႃဝတ်ႉလိူမ်ၼႃႇ ဢမ်ႇႁၼ် ၶိူဝ်းမၼ်းတေငႅၼ်းၶေႃးမိူဝ်ႈလႂ် ၶိူဝ်းမၼ်းတေငႅၼ်းၶေႃးမိူဝ်ႈလႂ် ၵလႃးမၼ်းတေငႅၼ်းၶေႃးမိူဝ်ႈလႂ်ၵေႃႈ ဢမ်ႇႁၼ် ပီႈၼွင်ႉႁဝ်းဝၼ်းၼႆႉၼႃႇ ၵိၼ်ၸွမ်းပိူၼ်ႈ ၵျေႃႇၸွမ်းပိူၼ်ႈ ၵႂႃႇၸွမ်းပိူၼ်ႈ သၢင်ႈၸွမ်းပိူၼ်ႈ ယၢင်ႈၸွမ်းပိူၼ်ႈ ႁဵတ်းၸွမ်းပိူၼ်ႈ ႁဵတ်းၸွမ်းတီႈသင်ႇ ၶေႃႈၵႂၢမ်းပိူၼ်ႈ ဢွင်ႈၵႂႃႇတီႈၶိုၼ်းၼၼ်ႉၼႃႇ ၼႃႇ ၸွမ်းၶေႃႈၵႂၢမ်းပိူၼ်ႈ တီႈသင်ႇၵႂႃႇတီႈၼၼ်ႉၼႃႇ ပီႈၼွင်ႉၼႃႇ။ ဢၼ်ၼႆႉၵေႃႈ ၸမ်ၼႃႇ မႃးၶိုၼ်းၵႂႃႇၼႃႇ။ ၸိုဝ်ႈတႄႉ ဢမ်ႇၸႂ်ႈတႄႉၼႆ ဝူၼ်ႉတူၺ်းလူး။ ၵူၼ်းၼႂ်းမိူင်းတႆးႁဝ်းၶႃႈ ဢွၵ်ႇမႃးလၢတ်ႈၼႆႉ မၼ်းၸႂ်ႈၵႂၢမ်းၵဝ်ၶႃႈၵေႃႉလဵဝ် ၵူၺ်းဢွၵ်ႇမႃးလၢတ်ႈ ဢွၵ်ႇမႃးသပ်းလႅင်းၼႄ ပၢၵ်ႇၼႄပၼ်သဵၼ်ႈတၢင်း ၵူႈသမ်ႇသႅၼ်းပိူင်ၼႆႉ မၼ်းမီးလၢႆၵေႃႉလၢႆမူႇလႄႈ ၸုမ်းမၼ်းဢွၵ်ႇမႃးလၢတ်ႈၼႆႉ သူၸဝ်ႈႁဵတ်းၼၼ်ႉ မၼ်းပဵၼ်ၽွၼ်းလီတႃႇတႆးဢေႃႈ၊ မၼ်းပဵၼ်ၽွၼ်းလီတႃႇဝၢၼ်ႈမိူင်းႁဝ်းဢေႃႈ၊ မၼ်းပဵၼ်ၽွၼ်းလီတႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈၽႅၼ်ႇလိၼ်ႁဝ်းဢေႃႈ ၼႆ။ ဢၼ်ၵူၼ်းမိူင်းတႆးလႄႈ ဢၼ်ၽၢႆႇသူၼ်းတုမ် ၽၢႆႇသူၼ်းတုမ် ၽၢႆႇပၢၵ်ႇၼႄ ၸီႉၼႄ ပၢၵ်ႇပၼ်သဵၼ်ႈတၢင်း တီႈပၼ်သဵၼ်ႈတၢင်း ၽဵဝ်ႈပၼ်သဵၼ်ႈတၢင်း ၼၼ်ႉပဵၼ်ႁဝ်းၶႃႈ ၼိူဝ်ဢွၼ်ႇလၢႆး ၸီႉပၼ်ၼႆႉ ဝႃႈမၼ်းပဵၼ်ၽွၼ်းလီတႃႇတႆးႁဝ်းဢေႃႈၼႆ။ ဢၼ်သူၸဝ်ႈႁဵတ်းၼႆႉ ၼိုင်ႈႁဵတ်းၼိုင်ႈၽိတ်း ၼိုင်ႈဝူၼ်ႉၼိုင်ႈၽိတ်း ႁဵတ်းၽိတ်းတီႈၵေႃႈလႆႈၽိတ်းတီႈ ႁဵတ်းၽိတ်းမဵဝ်းမၼ်းၵေႃႈလႆႈၽိတ်းမဵဝ်းမၼ်းၼႆ။ ပေႃးလၢတ်ႈၵူၼ်းမိူင်း လၢတ်ႈတေႃႇၵူၼ်းမိူင်းဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်ၸိူဝ်ႉၶိူဝ်းတႆး ဢၼ်လႆႈမႃးသမ်ႉႁဵတ်းပၼ်ပိူၼ်ႈ ႁဵတ်းပၼ်သိုၵ်းၸၢဝ်းၶိူဝ်း ၵမ်းႁဵတ်းပၼ်ဝႃႉ ႁဵတ်းသိုၵ်းၸၢဝ်းၶိူဝ်း ႁဵတ်းဝႃႉ ၵမ်းႁဵတ်းပၼ်မၢၼ်ႈဝႃႈၼႆ။ ႁဝ်း ပေႃးၸိူဝ်ႉၶိူဝ်းမၼ်းလႆႈဢႃမိုဝ်းသႂ်ႇ မိူၼ်ၸဝ်ႈၸၢႆးသုၶၼ်ပၢၵ်ႇ လူးၵႂႃႇယိပ်းမိုဝ်း ၵူဝ်းၵၢင်ႉၶဝ် TNLA ၶဝ် မၢၼ်ႈၶဝ်ၼႆႉ ၼႆႉ တႃႇတူၺ်းပီႈၼွင်ႉႁဝ်း ယိပ်းမိုဝ်းပဵၼ်လႆႈၼေႃႈ။ တႃႇၵူၼ်းမိူင်းၼႆႉ ယိပ်းမိုဝ်းလႆႈ။ တႃႇၵူၼ်းမိူင်းတႆးႁဝ်းၼႆႉ ယိပ်းမိုဝ်းလႆႈလူး။ မႆႈၼႃႇႁႃႉဝႃႈ ပေႃးၽႃႇမိုဝ်းၶွင်ပေႃႈမႄႈၵူၼ်းမိူင်းတႆးႁဝ်းၼႆႉ ၵဝ်ၶႃႈၶႂ်ႈထၢမ်ၸဝ်ႈၸၢႆးသု ၸၢႆးသု ၽူႈၶၼ်ပၢၵ်ႇ ၽႃႇမိုဝ်းပေႃႈမႄႈၵူၼ်းမိူင်းတႆးၼႆႉ မႆႈၼႃႇႁႃႉ။ ထိုင်ႁၢမ်းၵႂႃႇၵဵပ်းသိုၵ်းပလွင်ၼူၼ်ႉ ၵႂႃႇၵဵပ်းသိုၵ်းတဢၢင်းၵူဝ်းၵၢင်ႉၼူၼ်ႉ ၵႂႃႇၵဵပ်းသိုၵ်းဝႃႉ လုၵ်ႈဝႃႉမႃးလႄႈ ပိူၼ်ႈႁဵတ်းလႆႈၼိူဝ်ႁဝ်း ႁဝ်းႁဵတ်းလႆႈၼိူဝ်ပိူၼ်ႈလူး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ သိုၵ်းဢမ်ႇလီ မီးသိုၵ်းဢမ်ႇလီ မီးလီဢမ်ႇသိုၵ်း မီးသိုၵ်းဢမ်ႇလီၵေႃႈ ပႃးၵၼ်ၶီတင်းဝၢၼ်ႈတင်းမိူင်း တင်းဢိူင်ႇတင်းယွင်း ဢၼ်ၼၼ်ႉၼႃႇ ပီႈၼွင်ႉၼေႃႈ။ မီးသိုၵ်းဢမ်ႇလီၵေႃႈ တႆးႁဝ်းၶႃႈၼႆႉ မီးသိုၵ်းလၢႆလၢႆ မၼ်းလီလႄႈ ၼႃႇ သိုၵ်းတႆးမီးဢႃႈ မီးၼမ်ၼႃႇ မၼ်းလီ ၵေႃႈလႆႈႁဵတ်းႁႂ်ႈၵူၼ်းမိူင်းၶီ ၵူၼ်းမိူင်းတုၵ်ႉၶ ၽဝယၢပ်ႇၽိုတ်ႇ လူႉတၢႆ သုၼ်ႁၢႆၵူၼ်ႇပင်း ဒါစတယ်။ ဒါပဲပြီးမှတော့ အပေါ်မှာ ဟိုဟာ နှစ်လမ်းမှာ ဖြတ်မယ်လေ။ အေး အေး ဟုတ်လား သုံးချက်ပဲတော့။ โอเค เดี๋ยวခဏ ဆရာကြည့်မယ်နော်။ ခဏ ဆရာကြည့်မယ်။ သုံးချက်ပဲလား။ သုံးချက်ပဲ။ သုံးချက်ပဲနော်။ မီး ဟိုဘက် မီးရှိတယ်နော်။ မီးမရှိဘူးလား။ မရှိဘူးနော်။ မရှိတော့ ခဏ ဆရာကြည့်မယ်နော်။ ဆရာပြန်ပြောမယ်နော်။ ဟုတ်လား။ โอเค โอเค ဟိုက မီးကြိုးမရတော့ဘူး။ မီးကြိုးမရှိတော့ဘူး။ ဟုတ်လား။ အေး ဒါပဲ ကောင်းတယ်လေ။ အေး စဝၼ်ႇ တရားကောင်းတယ် ပေဒီး စဝၼ်ႇ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ ၵေႃႈပဵၼ်ၸိူင်ႉၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈၵူၼ်းဢွၵ်ႇမႃးလၢတ်ႈ ၸီႉပၼ် ပေႃႈမႄႈၵူၼ်းမိူင်းတႆး ဢေႈ 900 နော် ဝႆႉမႄႈ 900 900 900 900 မီးၸူးမထုပ်ၼႆႉလႄႈ မထုပ်မႃးလႄႈ ၵႂႃႇလႄႈ ယူႇမႃးလႄႈ ႁၢင်ႈၼူ ႁၢင်ႈၼူ ႁၢင်ႈၼူလႄႈ ႁၢင်ႈၼူ ၵႂႃႇလႄႈ ၵႂႃႇလႄႈ မႄႈ ၶႃႈပၢတ်ႈလႄႈ ၶႃႈပၢတ်ႈယူႇမႃးလႄႈ ႁၢင်ႈၼူယူႇမႃးလႄႈၼေႃႈ။ ဢဝ်ဝႃႈတူၺ်း တေႃႈမႄႈ သီႇလႃႇ ၵူႈ ၵူႈ သီႇလႃႇ သီႇလႃႇ ဝႃႈ ဢူဝ်ႇၶေႇ တွႆႇယူႇမႃးလႄႈ ၵေႃႈဝႆႉၼႃႇ ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ယွၼ်းၼွမ်းပီႈၼွင်ႉႁဝ်း ယႂ်ႇၼမ်ဢိတ်းၼိုင်ႈ ယႃႇလႄႈ ၵႂၢမ်းမၢၼ်ႈၵေႃႈဢမ်ႇပီႈ ပီႈၼွင်ႉ တေႃႈတႄႉၼွၼ်းၼႄႇ သင်ႇငၢၼ်းလုၵ်ႈၼွင်ႉၵွၼ်ႇ ၵၢၼ်ၵေႃႈၶႂ်ႈႁဵတ်း လၢတ်ႈၵေႃႈၶႂ်ႈလၢတ်ႈ ပီႈၼွင်ႉႁဝ်း ဝူၼ်ႉလီလီ ဝၼ်းမိူဝ်ႈၼႆႉ ဢူႈ တႃႇတႆးတေႃႇတႆး ၵူၼ်းမိူင်းတႆးဢၼ်ၼႃႇ မီးၵွင်ႈမီးၵၢင်ႇ ႁဝ်းပႂ်ႉဝၼ်းပၼ်ႁဝ်း ပႂ်ႉၶိုၼ်းပၼ်ႁဝ်း ပႂ်ႉႁၢပ်ႇၶျေႃးပၼ်ႁဝ်း ပႂ်ႉထူဝ်းတၢင်းပၼ်ႁဝ်း ပႂ်ႉသၢင်ႈၶွၼ်ႇပၼ်ႁဝ်း ပႂ်ႉထူဝ်းတၢင်း ပႂ်ႉၼူၼ်ႉပႂ်ႉၼီႈပၼ်ႁဝ်း ပႂ်ႉၶိုၼ်းပႂ်ႉဝၼ်းပၼ်ႁဝ်း လႄႈၵေႃႈ ပႂ်ႉဢဝ်ႁူဝ်ၶဝ်ႈပၼ်ႁဝ်း ႁူဝ်ၶဝ်ႈၸွၵ်းၽၵ်းပၼ်ႁဝ်း ပႂ်ႉၵူႈသမ်ႇသႅၼ်းပိူင်ဢႃႈ ဢဝ်ၵူၼ်းတႆးႁဵတ်းႁဝ်းၼႆႉ ၼႃႇသေမၢၼ်ႈထႅင်ႈဢႃႈ ပီႈၼွင်ႉၼႃႈ သိုၵ်းၵူဝ်းၶဵဝ် ၼႃႇသေမၢၼ်ႈ လီၸၢၼ်ႈ ၸင်ႇဝႃႈႁိုဝ်ဝႃႈ ၼႃႇသေမၢၼ်ႈ လီၸၢၼ်ႈ ၼႃႇသေမၢၼ်ႈ မၼ်းဝႃႈ သိုၵ်းၵူဝ်းၶဵဝ်ၼႃႇ ၵူၼ်းမိူင်းႁဝ်းၶႃႈ ၵူၼ်းမိူင်းၼႆႉ မၼ်းႁတ်းႁိုဝ်ႁႃလူႉႁႃလူႉ မၼ်းလဵဝ်ၼႆႉ မၼ်းၸၢင်ႈႁိုဝ် မၼ်းဝႃႈလႄႈ မၼ်းၵူဝ်လူး ဢၼ်ဝႃႈၼၼ်ႉၼႃႇၵူၼ်းႁဵတ်းႁဝ်းယူႇၸမ် ၵူၼ်းၶႄႁဝ်းယူႇၵႆ ၼၼ်ႉမႅၼ်ႈတႄႉၼႃႇ ပဵၼ်ၼၼ်ၼေႃႈ။ မိူဝ်ႈလဵဝ်ၼႆႉ ၶိုဝ်းတွင်းႁႃၵူၼ်းၶႄၵူၼ်းမိူင်းၼႆႉ ၵူၼ်းႁဵတ်းၵၢၼ်ၵူၼ်းမိူင်းၼႆႉ မၼ်းယူႇၵႆ မိူၼ်ၼင်ႇ ဢႃႇသီႇဢႅတ်ႉသ်ၵေႃႈ ဢမ်ႇၸၢင်ႈႁႂ်ႈမိူဝ်းၶႄ မိူဝ်းႁဵတ်းၵၢၼ်ၵၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵွပ်ႈပိူဝ်ႈဝႃႈ ပေႃးၶိုၼ်ႈမိူဝ်းတၢင်းပွတ်းႁွင်ႇ သမ်ႉဝႃႈ ဢႃႇသီႇဢႅတ်ႉသ် တဝ်ႈမိူဝ်းပွတ်းႁွင်ႇ မိူဝ်းၼႃႈတီႈပွတ်းႁွင်ႇထႅင်ႈ တွင်ႇႁႃမႆႈပွတ်းၸၢၼ်းၼႆႉ မႃးၼႄ ဢႃႇသီႇဢႅတ်ႉသ် ဝၢင်းမၢၵ်ႇၽင်မၢၵ်ႇ မႃးႁႃပိူၼ်ႈ လတ်းမႃးႁႃပိူၼ်ႈသိုဝ်ႈသိုဝ်ႈ ပီႈၼွင်ႉဢိူၺ်း။ မီးဝႃႈသိုၵ်းၵၼ်လႆႈ ပီႈၼွင်ႉႁဝ်းၶႃႈ ပိူၼ်ႈဢဝ်မၢၵ်ႇႁဵတ်းႁူဝ်ႉလီလီဢႃႈ။ ဢမ်ႇဝႃႈသိုၵ်းၸုမ်းလႂ် ဢမ်ႇဝႃႈၶူဝ်းၶဵဝ်ၵူၼ်းလၢႆး ဢမ်ႇဝႃႈၵူဝ်းၵၢင်ႉ လီၽဵင်ႇၶဝ် သိုၵ်းပိူၼ်ႈၼၼ်ႉ တိုၼ်းဢဝ်မၢၵ်ႇႁဵတ်းႁူဝ်ႉၼေႃႈၼႃႇ လၢတ်ႈသိုဝ်ႈသိုဝ်ႈ မဵဝ်းၼႆႉ ၼႆႉလူင်းမႃးႁႃပိူၼ်ႈၼႃႇ မႃးပိူၼ်ႈၽင်မၢၵ်ႇ သႂ်ႇဢပျတ်ႈ မၢပ်ႇတၢင်းၽိတ်းပၼ်ပိူၼ်ႈၵမ်းလိုၼ်းသုတ်းမႃး ၵဝ်ၶႃႈလၢတ်ႈ 20 ပီ 30 ပီ ၶူဝ်းၶဵဝ်ၵွႆ တိုၼ်းမီး ၼႂ်းတၢင်းၽႅၼ်ႇလိၼ် တေလၢတ်ႈသိုဝ်ႈသိုဝ်ႈ ၶူဝ်းၶဵဝ်တိုၼ်းၵွႆ မၼ်းၶီႈၶႃႈဝႃႉ လဵဝ်ဝႃႉ လဵဝ်ႁုပ်ႈၶိုၼ်း မႃးပႆႇတူၺ်း ၵဝ်ၶႃႈယၢမ်ႈလၢတ်ႈမႃးလၢႆတေႃႇလၢႆယဝ်ႉ။ တူၺ်းမိူဝ်ႈလဵဝ်ၼႆႉ ဝႃႉသႅင်ၾႃႉ သႅင်ဝႃႉ သႅင်မိူင်းသေႃး မိူင်းသႅင်ၸွႆႈ ဝႃႉလၢႆလၢႆ ထွမ်ႇၶေႃႈတီႈၸင်ႇဝႃႉ ပၢင်သၢင်းလၢႆလၢႆ ငိုၼ်းတေလီလူး ဝႃႉလၢႆၼႂ်းပၢၵ်ႇပိူဝ်ႇသႅၼ်ႉၼႆႉ ၶွင် 70% 80% ၼႆႉ မၼ်းဝႃႉၶၢင်ႇမူတ်းဢႃႈ ပီႈၼွင်ႉၼႃႈ။ ၵႆႉပိူၼ်ႈဢဝ်သိုၵ်းဝႃႉမႃး ဢိူမ်ႈၸမ်ဝႆႉမူတ်းဢႃႈ။ ပေႃးတူင်ႉၼိုင်ၼိတ်းလဵဝ်ၵေႃႈ ၵွႆလူး။ သိုၵ်းၶူဝ်းၶဵဝ်ၼႆႉ ႁဝ်းၶႃႈႁၼ်ယူႇတၢင်းၼႃႈၼႆႉ တေၵွႆတေၵူၼ်ႇတေပင်းၼႆႉ ႁဝ်းၶႃႈလၢတ်ႈၼႄဝႃႈ ၽိူဝ်ႇမၼ်းတေၵူၼ်ႇတေပင်းၼႂ်းမိုဝ်းပိူၼ်ႈၼၼ်ႉ ႁၼ်မႃးႁူမ်ႈႁွမ်းၸွမ်းတႆးႁဝ်းၼင်ႇၵၼ်ၶိုၼ်း ႁဵတ်းသၢင်ႈၵႂႃႇ တႃႇပေႃႈမႄႈၵူၼ်းမိူင်းတႆးႁဝ်းလႄႈၼႆ ႁဝ်းၵေႃႈလၢတ်ႈဝႃႈၸိူင်ႉၼၼ်ၼႆ။ ပေႃးႁဝ်းၵူဝ်မၼ်းၵူၼ်ႇမၼ်းပင်းဢၼ်ၼၼ်ႉၼႃႇ ၸၢၼ်ႈႁၵ်ႉၸိူဝ်ႉၶိူဝ်းဢၼ်ယူႇၼႂ်းၶူဝ်းၶဵဝ်ၼႆႉ ၵေႃႈသိုၵ်းၵေႃႉႁၢၼ်ၼၼ်ႉ မၼ်းၵေႃႈမီးယူႇၼႃႇ ပဵၼ်ဝႃႈမၼ်းၵေႃႈမီးယူႇၼႃႇ။ ၸၢၼ်ႈၼၼ်ႉၼႃႇ ႁဝ်းၶႃႈဢီးလူ ၸၢၼ်ႈလမ်ၸိုဝ်ႈလမ်တၼ် ႁဵတ်းၸွမ်းဝႃႉ ႁဵတ်းၸွမ်းပိူၼ်ႈၼၼ်ႉလႄႈ ႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉတႄႉ တၢႆဝၼ်းၼိုင်ႈ 100 200 300 ပဵၼ်မိုၼ်ႇပဵၼ်သႅၼ် ႁဝ်းၶႃႈၵေႃႈဢမ်ႇသေလၢႆ။ ၸၢၵ်ႈၸိူဝ်းၼၼ်ႉ ၼၵ်ႉလိၼ်ၼႆႉ ပဵၼ်ၶႂၢၵ်ႇပဵၼ်ၼၢမ် ပဵၼ်ၶႅၵ်ႉပဵၼ်ၶွၼ် ပဵၼ်ယုၵ်ႉယၵ်ႉဝၢၼ်ႈ ယုၵ်ႉယၵ်ႉမိူင်းၵူၺ်း ပီႈၼွင်ႉႁဝ်းၼႃႇ ၼႃႇ။ ပဵၼ်ၶႅၵ်ႉပဵၼ်ၶွၼ် ပဵၼ်ယုၵ်ႉယၵ်ႉဝၢၼ်ႈ ယုၵ်ႉယၵ်ႉမိူင်းႁဝ်းၵူၺ်း။ သိုၵ်းၸုမ်းၸိူဝ်းၼၼ်ႉတႄႉ မၼ်းမီးၽွၼ်းလီလိူဝ်ၸိူဝ်ႉၸၢတ်ႈႁဝ်းၵိၼ် ၵိၼ်ၵုင်ႇႁူးၵုင်ႇ မိူၼ်ၼၼ်ၼႃႇ ပီႈၼွင်ႉၼႃႇ။ ၶဝ်ႈၵူၼ်းမိူင်း ဢဝ်ၵူၼ်းမိူင်းၵႂႃႇႁဵတ်းသိုၵ်း ယွၼ်းၶွၼ်ႇၵူၼ်းမိူင်း ဢဝ်ၵူၼ်းမိူင်းၵႂႃႇပႂ်ႉဝၢၼ်ႈပႂ်ႉၶိုၼ်း ဢဝ်ၵူၼ်းမိူင်းၵႂႃႇၼမ်းလၢၼ်ႉ ၵႂႃႇႁဵတ်းလၢၼ်ႉပျႃး ဢဝ်ၵူၼ်းမိူင်းၵႂႃႇႁၢပ်ႇၶျေႃး လႄႈၵေႃႈ ႁၢမ်ႈၵူၼ်းမိူင်း ႁၢမ်ႈၶဝ်ႈႁၢမ်ႈဢွၵ်ႇ 6 မူင်း ႁၢမ်ႈဢွၵ်ႇ ႁၢမ်ႈၶဝ်ႈ ႁၢမ်ႈဢွၵ်ႇ။ ပီႈၼွင်ႉဝူၼ်ႉလီလူး သိုၵ်းၸိူဝ်းၼႆႉ ၵိၼ်ၵုင်ႇႁူးၵုင်ႇ ၵိၼ်ယူႇၼိူဝ်လင် ပေႃႈမႄႈၵူၼ်းမိူင်းတႆး သမ်ႉမႃးၶီႈသႂ်ႇၵွၵ်းႁူဝ် ပေႃႈမႄႈၵူၼ်းမိူင်းတႆးႁဝ်းၶိုၼ်းၼႆႉ သိုၵ်းၸိူဝ်းၼႆႉလႃႈ ပီႈၼွင်ႉၼႃႇ။ သိုၵ်းၸုမ်းဢၼ်ၼႆႉၵေႃႈ ႁူဝ်ပၢၵ်ႇတဵမ်ၼႆႉ သိုၵ်းၶူဝ်းၶဵဝ်ၶဝ်ဝႃႈ မွၵ်ႈ 50% ၼႃႇ။ တႃႇ 50% ၼၼ်ႉတႄႉၵေႃႈ ၶဝ်ၶႃႈဝႃႈ ၵေႃႉသိုၵ်းၵေႃႉႁၢၼ်ၶဝ် ႁၵ်ႉယူႇ ဢမ်ႇၸၢင်ႈႁႂ်ႈဢွၵ်ႇမႃးဝႆႉ ပႆႇၸၢင်ႈႁႂ်ႈဢွၵ်ႇမႃးၼႃႇ ပီႈၼွင်ႉၼႃႇ။ လူဝ်ႇလႆႈႁႃလွၵ်းလၢႆးမၼ်းဢွၵ်ႇမူတ်းလႄႈၼႃႇ။ ႁူႉလူးၼၼ်ႉဝႃႈ တဵမ်ဝၢၼ်ႈတဵမ်မိူင်း သူၸဝ်ႈတေဢဝ်မိူင်းတႆး ဢၼ်တီႈလႂ် သူတေဢဝ်ပွတ်းႁွင်ႇလႂ်တီႈလႂ် ထၢမ်တူၺ်းလႄႈ သိုဝ်ႈသိုဝ်ႈ ၵဝ်ၶႃႈထၢမ်တူၺ်းသူ သိုၵ်းၶူဝ်းၶဵဝ် သူတေဢၢၼ်းဢဝ်ပွတ်းႁွင်ႇဢႃႈ တဵမ်ဝၢၼ်ႈမိူင်း သူဢၢၼ်းပေႉဝႃႉၼႆႉ ဢၢၼ်းပေႉသိုၵ်းၵဝ်ႈၵၢင်ႉသၢမ် ဢူၺ်းလဵဝ် ၸုမ်းပေႉလူး သူတေႁိုဝ် ပေႃးဢမ်ႇပေႉ သူတေႁိုဝ်ဢႃႈ။ ၵႃႈလႆႈဢွၼ်ႇဢွၼ်ႇၸွမ်းပိူၼ်ႈ ဢွၼ်ႇဢႅၼ်ႇဢွၼ်ႇဢႅၼ်ႇၸွမ်းပိူၼ်ႈ ပဵၼ်မေးၼွႆႉၸွမ်းပိူၼ်ႈ ၵႃႈလႆႈႁဵတ်းၼၼ်ၵႂႃႇၼၼ်ႉၼၼ်ႉ ၵိၼ်ၵျေႃႇလေႃႇၵွၵ်းၸွမ်းပိူၼ်ႈ ၵူၼ်းမိူင်းၶႂ်ႈပႆပႆၶႃႈၼႃႇ။ ၵႃႈၼႆႉမႃးသၢင်ႈမီး ၵူၼ်းမိူင်းႁၢမ်ႈပၢႆႈႁၢမ်ႈၼီ ႁၢမ်ႈၶၢႆႉႁၢမ်ႈၵႂႃႇၼူၼ်ႉၵႂႃႇၼႆႉ ဝၼ်းၼႆႉလူး မၼ်းၵေႃႈၽူႈၸွမ်းဢဝ်ႁူမ်ႇလူမ်ႈပၼ်လႆႈလူး။ ပေႃးသူၸဝ်ႈဢဝ်ႁူမ်ႇလူမ်ႈၵူၼ်းမိူင်းလႆႈၼႆ ၽႂ်ၵေႃႈဢမ်ႇၶႂ်ႈၶၢႆႉ ဝၼ်းဝၼ်းၼိုင်ႈၼႆႉ ဢုၵ်ႉၸႃႇပိတ်ႉၸေး ပိူၼ်ႈပေႉသမ်ႉမႃးမိူင်းႁဝ်းၵွတ်ႇ တီႈလိၼ်ႁဝ်းၵွတ်ႇ တီႈလိၼ်ႁဝ်းမီး ႁဝ်းၵွတ်ႇႁဝ်းၽၢၼ် ႁဝ်းဢမ်ႇၸႂ်ႈသထေး ႁဝ်းဢမ်ႇၶႂ်ႈမိူဝ်းလႃႈ ႁဝ်းဢမ်ႇၶႂ်ႈပၢႆႈလႃႈ ဝၢၼ်ႈမိူင်းဢၼ်ၼၼ်ႉ ပီႈၼွင်ႉၶဝ်ၼႃႇ။ တႄႉသိုဝ်ႈသိုဝ်ႈ မၼ်းယူႇယၢပ်ႇ မၼ်းယူႇယၢပ်ႇ ႁဵတ်းယၢပ်ႇ ၵႂႃႇယၢပ်ႇ ၵိၼ်ယၢပ်ႇ သၢင်ႈယၢပ်ႇ ၵူႈသမ်ႇသဵၼ်ႈပိူင် ယၢပ်ႇ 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 ယၢပ်ႇမူတ်းလႄႈ ၸင်ႇလႆႈပႃးၵၼ်ပၢႆႈ ပႃးၵၼ်ၶၢႆႉ ပႃးၵၼ်ဢွၵ်ႇ ၵႃႈလႆႈယွမ်းသုမ်းႁေ သုမ်းႁိူၼ်း သုမ်းယေး ႁိူၼ်းၽၵ်း ဢၼ်ႁွၼ်ႉၵေႃႈ မႃးတၢၼ်ႇႁိူၼ်း တႅၵ်ႇဢုတ်ႇတႅၵ်ႇဝႃႈၵၼ်ၼေႃႈဝႃႈ။ ဢၼ်မုင်း တွင်ႇမုင်းၶႃးၼႆႉ မႃးတၢၼ်ႇမုင်းလဵၵ်းၽိူၵ်ႇၼၼ်ႉၼေႃႈ ႁိူၼ်းႁဝ်းၼၼ်ႉတႄႉ ပေႃးဝႃႈမၼ်းၵတ်းလီယဵၼ်လီတႄႉၼႃႇ ၼႆႉပီႈၼွင်ႉႁဝ်းၵူၼ်းလီလူး ၵူၼ်းမိူင်းပၢႆႈ ပေႃးပဵၼ်ၸိူင်ႉၼၼ် တၢင်းဢဝ် တႃမွတ်ႇၼိူဝ်ႉ တႃမွတ်ႇသီ တႃမွတ်ႇသီတူၺ်း ဢမ်ႇႁၼ်ၵူၼ်းမိူင်းတႆးႁဝ်း လႅၼ်ႈၸွမ်းပိူၼ်ႈ ထယွၵ်းထွင်ႇယွင်ႈ လႅၼ်ႈၸွမ်းပိူၼ်ႈ ထယွၵ်းထွင်ႇ ၵမ်းဝႃႈၸပ်းမိုဝ်းၸုမ်း ၵမ်းဝႃႈၸပ်းမိုဝ်းၸုမ်း ပီႈၼွင်ႉႁဝ်းၼႆႉ လူတူဝ်ၶူဝ်းလၢႆးတႄႉ ဢမ်ႇႁတ်း ဢမ်ႇၸပ်း ဢမ်ႇလႆႈဝႃႈ တုၵ်ႉၵႃႇၵူၼ်းမိူင်းတႆး သမ်ႉဢမ်ႇၸပ်းလႆႈဝႃႈ မိုဝ်းၼႆႉ မႆႈၼႃႇႁႃႉ ပဵၼ်ႁိုဝ် ၵႂႃႇၶႂ်ႈထၢမ် သိုၵ်းၶူဝ်းၶဵဝ်ၼႃႇ။ ၵိုတ်းလိုဝ်ႈမွၵ်ႈၵႃႈၼႆႉၵွၼ်ႇၼႃႇ ပီႈၼွင်ႉ ႁဵတ်းၵၢၼ်ႁဵတ်းငၢၼ်းၵွၼ်ႇၼေႃႈ ၼႃႇ။ မႂ်ႇသုင်ၶႃႈ ဢၼ်ၵႂႃႇမႃးမွၵ်ႇသဵဝ်ႈၶၢဝ် မႂ်ႇသုင်ၵူႈၵေႃႉၵူၼ်း သျႄးၵေႃႈလႆႈ ဢမ်ႇသျႄးၵေႃႈလႆႈ ၵေႃႈၶႃႈမႃးၵၼ် ပီႈၼွင်ႉၼေႃႈ။ မႂ်ႇသုင်ၵူႈၵေႃႉၵူၼ်း ယူႇလီၵိၼ်ဝၢၼ် ၵတ်းယဵၼ် သုၵ်ႉသၼ်ႇၵျၢမ်ႇၶႃႈ။ မႂ်ႇသုင်ၶႃႈ။